မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလီ သဵၼ်ႈတၢင်းလူင်သၢႆဢေးသျႃးၼိုင်ႈ ပိုတ်ႇယဝ်ႉ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ။ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈၸတ်းႁဵတ်းပၢင်ပိုတ်ႇၽုၺ်ႇ သဵၼ်ႈတၢင်းသၢႆဢေးသျႃးၼိုင်ႈ တီႈဝၢၼ်ႈတူဝ်းယႃး ဝဵင်းၽႃဢၢင်ႇ ပိူဝ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းလႄႈ လူတ်ႉၵႃးတေႃႉတၢင်ႇ ၵုၼ်ႇၵႃႉတၢင်းၶၢႆ လုၵ်ႉတီႈလႅၼ်လိၼ်သေၵေႃႈ ၶဝ်ႈမႃးတီႈၼႂ်းမိူင်းၼၼ်ႉၼႃႇၼေႃႈ။ ဝၢႆးလင်သေ သဵၼ်ႈတၢင်းဢၼ်ၼႆႉ လႆႈပိၵ်ႉဢိုတ်းမႃး ၶၢဝ်းတၢင်းႁိုင် 1 ပီယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ ငဝ်းလၢႆးၼႂ်းပိုၼ်ႉတီႈ မၼ်းဢမ်ႇၼိမ်သဝ်း မီးပၢင်တိုၵ်းဝူင်ႈၵၢင် ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉသိုၵ်းယၢင်းၽိူၵ်ႇ KNU ၼႆဢေႃႈ။ ၼႂ်းဝၼ်းၼၼ်ႉၶႃႈ ၵေႃႈမီးၸဝ်ႈၼႃႈတီႈ ၾၢႆႇသိုၵ်း ယဝ်ႉၵေႃႈ ၾၢႆႇလၢၼ်ႇလႅၼ်လိၼ် ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ၾၢႆႇၽွင်းငမ်း ႁူမ်ႈပႃးထိုင်ၵူၼ်းဝၢၼ်ႈၵူၼ်းမိူင်း လႄႈ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၶဝ်ႈႁူမ်ႈၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ လွင်ႈပိုတ်ႇသဵၼ်ႈတၢင်းၼႆႉၼေႃႈ ၵေႃႈပိူဝ်ႈတႃႇပူၵ်းပွင်ၾၢႆႇပၢႆးမၢၵ်ႈမီး ပူၵ်းပွင်ၵၢၼ်ၵႃႉၵၢၼ်ၶၢႆ ၼင်ႇႁိုဝ်သမ်ႉပေႃးတေၸၢင်ႈၵႂႃႇမႃးလႆႈငၢႆႈလူမ် ဝႃႈသင်ဝႃႈၸိူဝ်းၼႆႉၼႆၼေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ယင်းပဵၼ်လွင်ႈၵမ်ႉထႅမ်ပၼ်ႁႅင်း ႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ တိုၵ်ႉမီးလွင်ႈငၢႆႈလူမ် လၢႆပႃႈလၢႆၾၢႆႇၶႃႈၼေႃႈ။ ဢမ်ႇဝႃႈတေပဵၼ်ၾၢႆႇပၢႆးယူႇလီ ၾၢႆႇပၢႆးပိင်ႇၺႃႇ ၾၢႆႇပၢႆးတူင်ႇဝူင်းၵူၼ်း ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉၽွင်ႈၶႃႈ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီယူႇ ပေႃးတွၼ်ႈတွၼ်ႈၼိုင်ႈႁဵတ်းၼႆၶႃႈၼႃႇ။ ၵူၼ်းမိူင်းႁဝ်းၼႆႉၵေႃႈ ႁူပ်ႉထူပ်းၺႃး လွင်ႈၵပ်းၵိၼ်း လွင်ႈၵုၼ်ႇ ဝႃႈသင်ဝႃႈၸိူဝ်းၼႆႉ မႃးၶၢဝ်းတၢင်းႁိုင်ၶႃႈၼေႃႈ။ မိူဝ်ႈလဵဝ် သဵၼ်ႈတၢင်းသၢႆၼႆႉ ပိုတ်ႇယဝ်ႉၼႆတႄႉၵေႃႈ ယုမ်ႇယမ်ဝႃႈ တေၸၢင်ႈၸွႆႈထႅမ်လႆႈယူႇ ပေႃးတွၼ်ႈတွၼ်ႈၼိုင်ႈၶႃႈယဝ်ႉၼေႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆ တွင်ႈတၵ်ႉၵၼ်မႃးလႆႈၶႃႈ ပၼ်ဢဵၼ်ပၼ်ႁႅင်းၵၼ်လႆႈၼႆၶႃႈၼေႃႈ။ ပီႈႁဝ်းၶႃႈ တႅမ်ႈမႃးၶၢဝ်ႇႁူဝ်ၼႆႉ တိုၵ်ႉႁၼ်ႁူဝ်ၶေႃႈမၼ်းၵူၺ်း ပေႃးၶႂ်ႈၶူဝ်ယဝ်ႉၼႆဝႃႈၼေႃႈ။ ဢေႃႈၶႃႈ ၵေႃႈပဵၼ်ၶၢဝ်ႇငၢဝ်းတီႈဢၼ်လီတူၵ်းဢူၵ်းတူၵ်းၸႂ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်လႂ်တီႈႁဝ်းၶႃႈဢမ်ႇယၢမ်ႈႁၼ်ၵေႃႈလႆႈႁၼ်မႃးၼေႃႈ။ မၼ်းၵေႃႈမီးၸွတ်ႇမီးၸေး ႁဵတ်းၸိူင်ႉၼႆၶႃႈၼႃႇ။ မၢင်ၸိူဝ်းၵေႃႈဝႃႈ မၢင်ပွၵ်ႈမၢင်လႂ်ၼႆႉ ဢၼ်တီႈမၼ်းပဵၼ်ၶၢဝ်ႇဢွၵ်ႇမႃးၼႆႉၵေႃႈ ပဵၼ်လွင်ႈတီႈဢၼ်လီၾၢင်ႉၼၼ်ႉၼႃႇၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈႁၼ်ဝႃႈ ဢလူဝ်း ၵူၼ်းၵေႃႉၼၼ်ႉၼႆႉ ဢမ်ႇႁဵတ်းၸိူင်ႉၼၼ်ယူဝ်ႉ ဢမ်ႇႁဵတ်းၸိူင်ႉၼႆယူဝ်ႉၼႆၼေႃႈ။ မၢင်ၵေႃႉၼႆႉ ပဵၼ်ၵူၼ်းမီးၸိုဝ်ႈမီးသဵင် ၵူၼ်းႁဵတ်းဢသင် ပဵၼ်ၵူၼ်းလီ ၸွႆႈထႅမ်ပိူၼ်ႈ ဝႃႈသင်ဝႃႈ ႁဵတ်းၼႆႁဵဝ်ႇၵေႃႈ လပ်ႉလင်ၵေႃႈ သမ်ႉမီးလွင်ႈႁဵတ်းတၢင်းသၢင်ႈ တီႈမိူၼ်ၸိူင်ႉဝႃႈ လူလၢႆပိူၼ်ႈႁႃႉသင်ႁႃႉၼႆၵေႃႈ မၢင်ပွၵ်ႈမၢင်လႂ် မၼ်းၵေႃႈသမ်ႉၸၢင်ႈမီးၼႆၶႃႈၼေႃႈ။ ပွင်ႇဝႃႈ ၽူႈလႂ်ၽႂ်သေဢမ်ႇဝႃႈၼေႃႈ ပေႃးဝႃႈမီးလုၵ်ႈယိင်းလုၵ်ႈႁၢင်ႈၼႆၵေႃႈ သတိဝႆႉၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶူးသွၼ်လႄႈၸိူင်ႉၼႆၵေႃႈ ဝႆႉၸႂ်ႁူဝ်ပၢၵ်ႇတဵမ်ၵေႃႈဢမ်ႇလႆႈၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ယၢမ်ႈမီးၶၢဝ်ႇငၢဝ်းဢွၵ်ႇမႃး မိူၼ်ၼင်ႇဝႃႈ ၶူးသွၼ်လူလၢႆၶိုၼ်းလုၵ်ႈႁဵၼ်းႁႃႉသင်ႁႃႉ လႄႈၸိူင်ႉၼႆၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၸိုင်ဝႃႈမႄႈၼႆႉႁၵ်ႉလုၵ်ႈၼႃႇႁေ ႁူဝ်ၸႂ်ၶဝ်ၼႆ ၽူႈယိင်းၶဝ်ၼႆႉ ၵႆႉဝႃႈယူႇၶိူဝ်းၶိူဝ်းယႂ်းယႂ်း ၵမ်းဝႃႈမႄႈဢဝ်လုၵ်ႈၵႂႃႇပႅတ်ႈဝႃႈ မီးၼမ်ၼႃႇၼႆၼေႃႈ။ ၼၼ်ႉယဝ်ႉဝႃႈ ဢၼ်မၼ်းပဵၼ်ႁဵတ်းၼႆၼႆႉ ၼႂ်းမိူင်းၵူၼ်းၵူင်းၵၢင်ၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ မၼ်းဢမ်ႇမိူၼ်ၵၼ်ၼေႃႈ ပီႈၼွင်ႉၼေႃႈ။ မၢင်ၵေႃႉၼႆႉ ပိူၼ်ႈၵေႃႈႁၵ်ႉလုၵ်ႈလၢင်းတႄႉၶႃႈ။ မၢင်ၵေႃႉၼႆႉၵေႃႈ ၸိူင်ႉၼင်ႇၶၢဝ်ႇငၢဝ်းတီႈဢၼ်ႁဝ်းၶႃႈ ၵႆႉၵႆႉလႆႈႁၼ်လႆႈငိၼ်းၶႃႈၼေႃႈ။ ပေႃႈမႄႈမၢင်ၵေႃႉၼႆႉၼႆ ႁၼ်လုၵ်ႈၼႆႉ ပဵၼ်ငိုၼ်းၸိူင်ႉၼႆၵေႃႈမီးၶႃႈၼႃႇ။ မိူင်းၵူၼ်းၼႆႉ မၼ်းမီးၸေးၼႃႇ။ ယွၼ်ႉၵွပ်ႈၼၼ်လႄႈ ၽူႈလႂ်ၽႂ်တီႈၵိူတ်ႇမႃးၺႃးၼႃႈႁေႃတေႃႇႁိူၼ်းလီၵေႃႈ တေလႆႈဝႃႈပဵၼ်ၵုသူဝ်ႇၵၢမ်ႇလီယူႇမိူၼ်ၵၼ်ၼႆဢေႃႈ။ ၶၢဝ်ႇငၢဝ်းလွင်ႈမႄႈႁဵတ်းတီႈလုၵ်ႈၼၼ်ႉၶႃႈၼႃႇ မိူၼ်ႁၢင်ႈၽူႈမီးပုၼ်ႈၽွၼ်းၶဝ် ၺွပ်းလႆႈယဝ်ႉၶႃႈၼႄႇ။ ယွၼ်ႉၵွပ်ႈပိူဝ်ႈႁၢင်ႈလႄႈ မၼ်းၼၢင်းႁဵတ်းၼႆ ပေႃးဝႃႈၶႃႈႁၼ်မႅၼ်ႈၶေႃႈမုၼ်း တေဢဝ်မႃးဢပ်ႉတဵတ်ႉၼႄပၼ်ပီႈၼွင်ႉႁဝ်းၶႃႈၼႄႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၼိူဝ်လုၵ်ႈလိူၼ်ၼၼ်ႉ ၸွင်ႇမၼ်းမီးတူၼ်ႈမႆႉတူၼ်ႈမၢၵ်ႇၶႃႈႁိုဝ်ၼေႃႈဝႃႈ။ ဢေႃႈ လွင်ႈၼႆႉယဝ်ႉၶႃႈ ပဵၼ်လွင်ႈတီႈလီသူၼ်ၸႂ် တၢင်းၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ်ၶဝ်ၼႆႉ ပိူၼ်ႈၵေႃႈတေၶတ်းၸႂ်သေၵေႃႈ လဵပ်ႈႁဵၼ်းႁႃၶေႃႈမုၼ်းဢၼ်ၼႆႉၼႆၶႃႈဢေႃႈ။ သင်ၸိူဝ်ႉၼင်ႇႁူပ်ႉထူပ်းႁၼ်ဝႃႈ မၼ်းမီးၼမ်ႉ မီးလူမ်း မီးတူၼ်ႈမႆႉဢွၵ်ႇမႃးၼႆတႄႉၵေႃႈ မၼ်းၵေႃႈပဵၼ်တိုဝ်ႉတၢင်းလီဝႃႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ မၼုတ်ႉသႃႉၵူၼ်းႁဝ်းၶႃႈ ၸၢင်ႈၵႂႃႇယူႇလႆႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၽွင်ႈၼေႃႈ။ မႃးထႅင်ႈၶႃႈ။ ၶႅမ်ႉဢၼ်ဝႃႈၼၼ်ႉ သမ်ႉလုၵ်ႉမႃးႁင်းၶဝ်ႁိုဝ် ၸီႇသေလွင်ႈလွင်ႈလႄႈ ၾႆးမႆႈၶႅမ်ႉၵႂႃႇၼၼ်ႉယဝ်ႉၼႆၼေႃႈ။ ဢေႃႈ ဢၼ်ၼႆႉၵေႃႈ ၶႂ်ႈဝႃႈ တီႈၶႅမ်ႉၵူၼ်းႁဵတ်းၵၢၼ် တီႈဢၼ်ၺႃးၾႆးမႆႈၼေႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီတူၵ်းၸႂ်ၶႃႈၼေႃႈ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈ ႁႃၶေႃႈမုၼ်းမၼ်းယူႇ ယွၼ်ႉၵွပ်ႈပိူဝ်ႈသင်လႄႈပဵၼ်ၼၼ်ႉၼႃႇၼေႃႈ။ မၼ်းတေပဵၼ်ယွၼ်ႉၵွပ်ႈပိူဝ်ႈ ႁဵတ်းၶဝ်ႈႁဵတ်းပၵ်းႁေလႄႈပဵၼ်ႁႃႉ ဢမ်ႇၼၼ်ၵေႃႈ ၾႆးၾႃႉၶျွတ်ႉႁႃႉ သင်ႁႃႉ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ် ၽေးၾႆးဝႃႈမႃးႁႅင်းၼေႃႈ ၾႆးမႆႈထိူၼ်ႇ ၾႆးမႆႈပႃႇ တွၼ်ႈတႃႇႁိူၼ်းပီႈၼွင်ႉၶႃႈၶဝ်ၵေႃႈ လႆႈတီႈယူႇၸမ်ပႃႇမႆႉပႃႇထိူၼ်ႇ ယူႇၼႂ်းၵႄႈလွႆလႄႈ ၸိူဝ်းၼႆႉၵေႃႈ ၾၢင်ႉဝႆႉၽွင်ႈၵေႃႈလီၶႃႈၼေႃႈ။ ပေႃးဝႃႈ ၾႆးၼႆႉမၼ်းမႃးဝႆးၼႃႇ ဢမ်ႇတၼ်းၶိုတ်းၼႆၵေႃႈ ဢမ်ႇသင်ထုၵ်ႇၵေႃႈ ၵူဝ်ၸၢင်ႈပဵၼ်ၽေးၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ဢဝ်ၼမ်ႉသႂ်ႇပုင်းသႂ်ႇႁၢင်ႈဝႆႉၵေႃႈလီၶႃႈၼႃႇ။ ၶၢဝ်းၶိဝ်းၼႆႉ ပေႃးဝႃႈလူဝ်ႇမႃးၼႆ မၼ်းတေၸၢင်ႈဢဝ်ၸၢင်ႈၸႂ်ႉတိုဝ်းလႆႈၵမ်းလဵဝ်ၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တႆးႁွင်ႉသီလိူင်ၶႅမ်ႈ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ လီတႄႉယဝ်ႉၶႃႈ ပီႈၼွင်ႉႁဝ်းၶႃႈ တီႈလႆႈၸႂ်ထွမ်ႇၶၢဝ်ႇထွမ်ႇငၢဝ်း ပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။ ၸိူင်ႉၼင်ႇဝႃႈၵႂႃႇၼၼ်ႉၼေႃႈၶႃႈ ၵၢၼ်တီႈႁဝ်းၶႃႈပၼ်ႁႅင်းၵၼ်ၼႆႉ လိူဝ်သေဝႃႈ ပၼ်ႁႅင်းထွမ်ႇၶၢဝ်ႇၵူၺ်းဢမ်ႇၵႃးၶႃႈၼေႃႈ ပၼ်ႁႅင်းၵမ်ႉထႅမ် ႁႂ်ႈသဵင်တႆးႁဝ်းၶႃႈၼႆႉ မၼ်းယိုၼ်းယၢဝ်း ႁိူဝ်ႈႁိူင်းၵႂႃႇ ၼႂ်းဝၼ်းတႃႇမိူဝ်းၼႃႈႁဵတ်းၼႆၶႃႈၼေႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉ ၵမ်ႉထႅမ်ပၼ်ႁႅင်းၶႃႈၼေႃႈ။ ၵူၼ်းတီႈႁဵတ်းသိုဝ်ႇၶႃႈၼေႃႈ ဢၼ်ဢွၵ်ႇမႃးလၢတ်ႈၵႂၢမ်းတႆး လွင်ႈတႆး တႅမ်ႈလိၵ်ႈတႆးလႄႈ ၸိူဝ်းၼႆႉၼႆၶႃႈၼႃႇ ႁဝ်းၶႃႈမီးၼမ်ၵႃႈႁိုဝ်ၵေႃႈ မၼ်းလီၵႃႈၼၼ်ႉၶႃႈၼေႃႈ။ ၵူၼ်းတီႈဢၼ်ဢွၵ်ႇမႃးႁဵတ်းၶၢဝ်ႇႁဵတ်းငၢဝ်းႁႃႉ မႃးလၢတ်ႈတၢင်းႁူႉတၢင်းႁၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼႆႉၼႃႇ ၸွင်ႇမႅၼ်ႈၶႃႈ။ ဢၼ်ယဝ်ႉၵေႃႈ တႅမ်ႈလိၵ်ႈတႆးလႄႈ ၸိူဝ်းၼႆႉၼေႃႈ ႁဝ်းတႅမ်ႈၼမ်ၵႃႈႁိုဝ်ၵေႃႈ လိၵ်ႈႁဝ်းၵေႃႈ မၼ်းတေႁိူင်းၵႃႈၼၼ်ႉႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉ မၼ်းၵေႃႈပဵၼ်တိုဝ်ႉတၢင်းလီၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၼေႃႈ။ ယိၼ်းၸူမ်းၼမ်ၼမ် တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵၢပ်ႈယၢမ်းလဵဝ် ပႆႇဢဝ်ၵၼ်ယူႇၸွမ်းၵၼ်ၼႆႉ ၽူႈယိင်းပဵၼ်လၢႆးသုမ်းၵူၺ်းၼႆဝႃႈ။ ၸႂ်ႈယဝ်ႉၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁၢင်ႈလီတႄႉယဝ်ႉၶႃႈ မွၵ်ႇဢမေႇရိၵၢၼ်ႇ ႁႂ်ႈမီးတၢင်းသိူဝ်းၵၼ်သေၵမ်းၶႃႈၼႆၼေႃႈ။ ႁၢင်ႈလီၼႃႇၼေႃႈ။ သၽႃႇဝၼႆႉ မၼ်းၵေႃႈႁၢင်ႈလီၼႆၼေႃႈ။ မိူဝ်ႈပွၵ်ႈၼိုင်ႈၶႃႈ ယၢမ်ႈလႆႈဢၢၼ်ႇၶႃႈၼႃႇ သၽႃႇဝၼႆႉ မၼ်းတေပွၵ်ႈၸူးၶိုၼ်းသၽႃႇဝၼႆဝႃႈ။ ပေႃးဝႃႈႁဝ်းမႃးတူၺ်း ငဝ်းလၢႆးဢၼ်ပဵၼ်ယူႇမိူဝ်ႈလဵဝ်ၼႆႉႁေၼႆၵေႃႈ မၼ်းလႅပ်ႈတေၶႂ်ႈပဵၼ်မိူၼ်ၼၼ်တႄႉၼႆၶႃႈၼႃႇ။ မႃးထႅင်ႈၶႃႈ ယူႇတီႈမိူင်းတႆးသေ ထွမ်ႇၶၢဝ်ႇယူႇတႃႇသေႇၼႆၼေႃႈ။ မႃးထႅင်ႈၶႃႈ မိူဝ်ႈလဵဝ်ႁၼ်ပိူၼ်ႈဢဝ် AI မႃးႁွင်ႉၵႂၢမ်းတႆးၼေႃႈ လွင်ႈၼႆႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ ဢေႃႈ ပေႃးဝႃႈမႃးၶႃႈၼႃႇ ၸွမ်းၼင်ႇတီႈဢၼ်ၶႃႈလႆႈႁၼ်မႅၼ်ႈတႄႉၵေႃႈၼႆ ဢၼ်တႄႉတႄႉမၼ်းၼႆႉ AI ၼႆႉ ပေႃးဝႃႈႁဝ်းၶႃႈမေႃၸႂ်ႉတိုဝ်းၼႆ မၼ်းၵေႃႈတေၸွႆႈထႅမ်ပၼ်ၼႃႈၵၢၼ်တၢင်းငၢၼ်းလႄႈ လွင်ႈငၢႆႈလူမ်ႁဝ်းၶႃႈလႆႈဢေႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈဢဝ်မႃးၸႂ်ႉၵႂႃႇၼႂ်းတၢင်းတီႈယႃႉၼႆၵေႃႈ မၼ်းၵေႃႈၸၢင်ႈယႃႉၶိုၼ်းႁဝ်းၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ သင်ၸိူဝ်ႉၼင်ႇဝႃႈ တူဝ်ႁဝ်းၼႆၶႃႈလႄႈၼေႃႈ ႁဝ်းၼႆႉပဵၼ်ၵူၼ်းတီႈလႆႈၸႂ်ပၢႆးမွၼ်းၶႃႈၼေႃႈ ၸိူဝ်းၽဵင်းၵႂၢမ်း ၶႂ်ႈႁွင်ႉဢွၵ်ႇၽဵင်းၵႂၢမ်းၼႆၼေႃႈ ႁဝ်းၶႃႈတႅမ်ႈၽဵင်းၵႂၢမ်း ယဝ်ႉၵေႃႈ ႁဝ်းႁႂ်ႈ AI ၼႆႉ မႃးၸွႆႈဢွၵ်ႇဢၢႆႇတီႇယႃႇပၢႆးဝူၼ်ႉ ႁႂ်ႈတိုင်ႈႁႃႉ ႁွင်ႉပၼ်ႁဝ်းႁႃႉၼႆ ဢၼ်ၼႆႉၼႆႉ လီပၼ်ႁႅင်းၶႃႈၼႃႇ ၵူၼ်းတီႈဢၼ်ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ၵႂႃႇဢဝ်ၽဵင်းၵႂၢမ်းၵဝ်ႇၵဝ်ႇၶွင်ပိူၼ်ႈမႃးၼေႃႈ တီႈဢၼ်မီးသဵင်တွႆႇမၼ်းယူႇ ယဝ်ႉၵေႃႈမီးၵူၼ်းႁွင်ႉမၼ်းယူႇယဝ်ႉ ၵူၺ်းၵႃႈဝႃႈ သမ်ႉၵႂႃႇဢဝ်ၶူဝ်းပိူၼ်ႈ ယဝ်ႉၵေႃႈမႃးႁႂ်ႈ AI ၼႆႉႁဵတ်း ႁွင်ႉမႂ်ႇထႅင်ႈ ဢၼ်ၼႆႉတႄႉၵေႃႈ ပေႃးဝႃႈသိုဝ်ႈသိုဝ်ႈၵေႃႈ မၼ်းမိူၼ်ႁၢင်ႈဝႃႈၵႂႃႇယႃႉ ၵႂၢမ်းဢေႃႇရီႇၵျိၼ်ႇၼႄႇ ၶွင်ၽူႈႁွင်ႉၵႂၢမ်းၶွင်ပိူၼ်ႈႁဵတ်းၼႆၼေႃႈ။ ဢၼ်ၼႆႉၼႆႉ လႆႈႁူႉဝႃႈ ပေႃးဝႃႈၽူႈႁွင်ႉၵႂၢမ်းပိူၼ်ႈႁၢၼ်ႉၸႂ်ၶႃႈၼႃႇ ပိူၼ်ႈၸၢင်ႈၸွႆႈတြႃးလႆႈၼႆၶႃႈဢေႃႈ။ ယဝ်ႉၵေႃႈ ပေႃးဢဝ်ထႅင်ႈတွၼ်ႈၼိုင်ႈၵေႃႈ ပေႃးထၢမ်ဝႃႈလီႁဵတ်းႁႃႉၼႆတႄႉ မၼ်းၵေႃႈဢမ်ႇလီႁဵတ်းၼႃႇ မၼ်းမိူၼ်ၸိူင်ႉႁဝ်းၵႂႃႇယႃႉၵႂၢမ်းပိူၼ်ႈပႅတ်ႈႁဵတ်းၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ၼိူဝ်ပီႈၼွင်ႉၶႃႈထၢမ်မႃးသေၼႆၵေႃႈ ၸွမ်းၼင်ႇတီႈၶႃႈႁဵၼ်းႁူႉႁၼ်ၶႃႈၼေႃႈ ၵေႃႈၶႂ်ႈယွၼ်းပၼ်တၢင်းၶဝ်ႈၸႂ်ၸိူင်ႉၼႆၼႆၶႃႈ။ မႃးထႅင်ႈၶႃႈ ပဵၼ်ၵူၼ်းလႆႈၸႂ်သီလႅင်ၶႃႈ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ ပႂ်ႉတူၺ်းလႃႈ ၸၢႆးဢၢႆႈပဝ်ႇ တေၺႃးၸိူင်ႉႁိုဝ်တႄႉ ဢမ်ႇႁူႉၼႆဝႃႈ။ ဢေႃႈ ၵေႃႈသိုပ်ႇပႂ်ႉတူၺ်းၵႂႃႇၼႆၶႃႈၼေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈၼႆၼေႃႈ။ ႁၢင်ႈလီတႄႉယဝ်ႉၼႆၼေႃႈ။ သၽႃႇဝၼႆႉ ႁၢင်ႈလီတႄႉၶႃႈၼေႃႈ။ မႃးထႅင်ႈၶႃႈ ယွၼ်းႁႂ်ႈပွႆႇပၼ်သေၵမ်း ၵူၼ်းဢၼ်တူၵ်းၶွၵ်ႈၵၢၼ်မိူင်းၼႆၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မၢင်ပွၵ်ႈမၢင်လႂ်ၼႆႉ လွင်ႈထႅၵ်ႉၼူဝ်ႇလူဝ်ႇၵျီႇၼႆႉၶႃႈၼႃႇ ပေႃးဝႃႈႁဝ်းၶႃႈ မေႃဢဝ်မႃးၸႂ်ႉတိုဝ်းၼႆ မၼ်းၵေႃႈလီၼႃႇၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၼေႃႈ ဢၼ်တီႈၶႃႈႁဝ်း ၸၢႆးမွၵ်ႇႁွမ် ၶႂ်ႈပၼ်တၢင်းၶႆႈၸႂ်တႄႉၼေႃႈ မိူဝ်ႈလဵဝ်ၼႆႉၵေႃႈ မၼ်းၵေႃႈမီးတိုဝ်ႉတၢင်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶႃႈ မၢင်ၵေႃႉ သူၼ်ၸႂ် ၶႂ်ႈပိုတ်ႇၶွင်ႉ ယူႇထုပ်ႉႁႃႉ ဢမ်ႇၼၼ်ၵေႃႈ ၶႂ်ႈပိုတ်ႇၽဵတ်ႉႁႃႉ ၶႂ်ႈႁဵတ်းလၢႆးၵၢၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၼႆၼေႃႈ။ ၶႃႈတႄႉၵေႃႈ ၶႂ်ႈယွၼ်းလၢတ်ႈဝႃႈ ၶႃႈပၼ်ႁႅင်းၸႂ်ၶႃႈၼႃႇ။ ပေႃးယဝ်ႉၵေႃႈ ၶႃႈၶႂ်ႈပၼ်တၢင်းၶႆႈၸႂ်ဝႃႈ ၶေႃႈထီႉၼိုင်ႈၶႃႈၼေႃႈ ပေႃးဝႃႈႁဝ်းၶႃႈတေႁဵတ်းၼႆၸိုင် ႁဝ်းၶႃႈလူဝ်ႇလႆႈဝူၼ်ႉဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ႁဝ်းၶႃႈၶႂ်ႈႁဵတ်း ႁဝ်းၶႃႈလႆႈၸႂ်ပၢႆးဢၼ်လႂ်ၼႆ ႁဝ်းၵေႃႈဝူၼ်ႉ။ ပေႃးဝႃႈႁဝ်းၶႃႈဝူၼ်ႉလႆႈယဝ်ႉၼႆ ႁဝ်းၶႃႈတႄႇႁဵတ်းၵႂႃႇ လူၺ်ႈတီႈဢၼ်ႁဝ်းၶႃႈမီးလွင်ႈဝူၼ်ႉ ယဝ်ႉၵေႃႈဝၢင်းၽႅၼ်ဝႆႉ လႄႈမိူဝ်ႈႁဝ်းၶႃႈႁဵတ်းၼၼ်ႉၶႃႈၼေႃႈ ပေႃးပဵၼ်လႆႈၼႆ ၶလိပ်ႉဝီႇတီႇဢူဝ်ႇႁဝ်းၶႃႈၼႆႉ ႁဝ်းၶႃႈလူဝ်ႇႁဵတ်းဢဝ်ႁင်းၵူၺ်း ယဝ်ႉႁဝ်းၵေႃႈၵႂႃႇတၢင်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆ မၼ်းတေႁဵတ်းႁႂ်ႈႁဝ်းၶႃႈမီးလွင်ႈၽူမ်ႇၸႂ်ၶႃႈၼေႃႈ။ ယွၼ်ႉဝႃႈ ဢၼ်တီႈႁဝ်းၶႃႈႁဵတ်းမႃးၼၼ်ႉ မၼ်းလုၵ်ႉမႃးတီႈၼမ်ႉမိုဝ်းႁဝ်းလႄႈ မၼ်းလုၵ်ႉမႃးတီႈလွင်ႈပၢႆးဝူၼ်ႉၶွင်ႁဝ်း ႁဵတ်းၸိူင်ႉၼႆၼႃႇ မၼ်းပဵၼ်လွင်ႈတီႈႁဝ်းၶႃႈၽူမ်ႇၸႂ်ယဝ်ႉၵူၺ်း ဢမ်ႇၵႃး မၼ်းတေလီတွၼ်ႈတႃႇၶွင်ႉႁဝ်းပႃး ႁဵတ်းၼႆဢေႃႈ။ ပေႃးဝႃႈႁဝ်းၶႃႈသမ်ႉၸူးငၢႆႈၶႃႈၼေႃႈ မိူၼ်ၸိူင်ႉမၢင်ၵေႃႉၼႆႉ ၶႂ်ႈႁႂ်ႈၶွင်ႉၸဝ်ႈၵဝ်ႇၵႂႃႇဝႆးဝႆးႁႃႉ ဢမ်ႇၼၼ်ၵေႃႈ ဝူၼ်ႉၸိူင်ႉႁိုဝ်ဢမ်ႇႁူႉၶႃႈၼႃႇ မၢင်ၵေႃႉၼႆႉ ၵႂႃႇလၵ်ႉဢဝ် ၵႂႃႇလၵ်ႉလူတ်ႇဢဝ်ၶလိပ်ႉပိူၼ်ႈႁႃႉ ၵႂႃႇလၵ်ႉလူတ်ႇဢဝ်ဝီႇတီႇဢူဝ်ႇပိူၼ်ႈႁႃႉ ယဝ်ႉၵေႃႈ ၵႂႃႇလၵ်ႉလူတ်ႇဢဝ်လွင်ႈ ယၢင်ႇၵေႃႈ ဢၼ်ၶေႃႈမုၼ်းပိူၼ်ႈႁႃႉ ဢၼ်ပွင်ႇၵႂၢမ်းပိူၼ်ႈႁႃႉ သင်ႁႃႉ ၸိူင်ႉၼႆၼႆႉ မၢင်ၵေႃႉၼႆႉ မၼ်းမီးၶႃႈၼႃႇ ပေႃးဝႃႈပိူၼ်ႈတႅမ်ႈၼႆ ၶဝ်ၵေႃႈၵႂႃႇလၵ်ႉၵွပ်ႉပီႇဢဝ်မူတ်း။ ပေႃးဝႃႈၵွပ်ႉပီႇမႃးယဝ်ႉၵေႃႈ မႃးတၢင်ႇတီႈၶွင်ႉတူဝ်ၸဝ်ႈၵဝ်ႇ ပေႃးယဝ်ႉၵေႃႈ မွတ်ႇပႅတ်ႈ ဢၼ်ပဵၼ်ၶရေႇတိတ်ႉၶွင်ပိူၼ်ႈၶႃႈၼႃႇ မွတ်ႇပႅတ်ႈဝႃႈ ၶေႃႈမုၼ်းၼႆႉ လုၵ်ႉတီႈလႂ်မႃး ယဝ်ႉၵေႃႈ ဢဝ်ၸိုဝ်ႈတူဝ်ၸဝ်ႈၵဝ်ႇၼႆႉ သႂ်ႇတႅၼ်းတၢင်ၵႂႃႇ ႁဵတ်းၸိူင်ႉၼႆၵေႃႈ မၼ်းမီးၼႆၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႂ်ႈပၼ်တၢင်းၶႆႈၸႂ်ဝႃႈ ႁဝ်းလႅၼ်ပိူၼ်ႈလႆႈၵေႃႈ ႁဝ်းလႅၼ်တူဝ်ၸဝ်ႈၵဝ်ႇႁဝ်းဢမ်ႇလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈတေႁဵတ်းၼႆ ႁၼ်ထိုင်ဝႃႈ ႁဝ်းလူဝ်ႇလႆႈသိုဝ်ႈယူဝ်းတေႃႇတူဝ်ႁဝ်း ယဝ်ႉၵေႃႈ ႁဝ်းလူဝ်ႇသိုဝ်ႈယူဝ်းတေႃႇၵူၼ်းတီႈဢၼ်ပၼ်ႁႅင်းႁဝ်း ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈႁဵတ်းသိုဝ်ႈသိုဝ်ႈယူဝ်းယူဝ်းၼႆ မၼ်းတေပဵၼ်လွင်ႈတီႈလီၽူမ်ႇၸႂ်တွၼ်ႈတႃႇတူဝ်ႁဝ်းၵူၺ်းဢမ်ႇၵႃး မၼ်းလီတွၼ်ႈတႃႇၶွင်ႉႁဝ်းပႃးၶႃႈၼႃႇ။ မိူၼ်ၼင်ႇၶွင်ႉယူႇထုပ်ႉၼႆႉၵေႃႈမိူၼ်ၵၼ်ၶႃႈ။ ပေႃးဝႃႈႁိုင်ႁိုင်ၼႆ ၶဝ်တေၶိုၼ်းႁႂ်ႈယိုၼ်ယၼ်တူဝ်တူၼ်ႁဵတ်းၼႆၶႃႈၼႃႇ။ မိူဝ်ႈပူၼ်ႉမႃးပီ 2000 ၵႃႈႁိုဝ်ၼႆ 24 ယူႇၼေႃႈ ဢေႃႈ 24 ၸိူဝ်းၼႆႉၶႃႈယူႇၼေႃႈ ဢၼ်တၢင်းၶဝ်ၶိုၼ်းႁႂ်ႈယိုၼ်ယၼ်တူဝ် မိူၼ်ၸိူင်ႉၼင်ႇဝႃႈ ၶွင်ႉသူၼႆႉ ပဵၼ်ဢၼ်ၶွင်သူတႄႉႁႃႉ သူႁဵတ်းတႄႉႁႃႉ ပေႃးဝႃႈသူမၼ်ႈၸႂ်ၵေႃႈ သူတေလႆႈယိုၼ်ယၼ်တူဝ်သူ သူတေလႆႈႁဵတ်းၼၼ်ႁဵတ်းၼႆႁဵတ်းၼႆ။ တွၼ်ႈတႃႇၵူၼ်းတီႈဢၼ်ပိူၼ်ႈႁဵတ်းႁင်းၵူၺ်းၵေႃႉလဵဝ်တႄႉတႄႉၼႆတႄႉ ပိူၼ်ႈၵေႃႈယိုၼ်ယၼ်တူဝ်ၸဝ်ႈၵဝ်ႇႁေၵေႃႈ မၼ်းၵေႃႈလွတ်ႈၽေးၵႂႃႇၼၼ်ႉၼႃႇ။ တွၼ်ႈတႃႇၵူၼ်းတီႈ ၵႂႃႇလၵ်ႉဢဝ်ၶူဝ်းပိူၼ်ႈႁႃႉ ဢမ်ႇယိုၼ်ယၼ်လႆႈၼႆၵေႃႈ ၶွင်ႉၵေႃႈလႆႈၵွႆၵႂႃႇ ႁဵတ်းၸိူင်ႉၼႆၵေႃႈ မၼ်းမီးၶႃႈၼေႃႈ။ မၼ်းၵေႃႈပဵၼ်လွင်ႈတီႈလီသေလၢႆၼႃႇ။ မၢင်ၵေႃႉၼႆႉ မီးၵူၼ်းတိတ်းတၢမ်းၼမ်ၼမ် ဝႃႈၵူၺ်းၵႃႈဝႃႈ လႆႈၵွႆၵႂႃႇ ယွၼ်ႉၵွပ်ႈပိူဝ်ႈၸိူင်ႉၼၼ်ၼႆဢေႃႈ။ မိူၼ်ၼင်ႇၽဵၵ်ႉဝႃႈ ႁၢင်ႈဝႃႈႁဵတ်းၼႆမိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇဢဝ်ၶူဝ်းပိူၼ်ႈမႃးဝႃႈ ႁၢင်ႈဝႃႈၼႆ လိူဝ်သေၼိုင်ႈၼႆႉ ပေႃးဝႃႈပိူၼ်ႈပိုၼ်ၽႄႈပိုၼ်ၽၢဝ်ႇ ပိူၼ်ႈလၢတ်ႈၼႆၵေႃႈ မၼ်းၵေႃႈတိူဝ်ႉသရေႇၼႃႈတႃႁဝ်းၼေႃႈ။ ၵူၺ်းဢမ်ႇၵႃးၼႆ ပေႃးဝႃႈတၢင်းၽဵၵ်ႉပိူၼ်ႈဢွၵ်ႇပေႃႇလသီႇ ၶဵင်ႈၶဵင်ႈၶႅင်ၶႅင်မႃးၼႆ ၶွင်ႉႁဝ်းၼၼ်ႉ မၼ်းၵေႃႈၸၢင်ႈၵွႆလႆႈၼႆ မၼ်းၵေႃႈႁဵတ်းႁႂ်ႈသုမ်းၶၢဝ်းယၢမ်းၵူၺ်းၼႆၼၼ်ႉၼႃႇ။ ၵွပ်ႈၼၼ်လႄႈ ၶႂ်ႈယွၼ်းပၼ်တၢင်းၶႆႈၸႂ် ဢူၺ်းၵေႃႉဢူၺ်းသေႇႁဝ်းၶႃႈၼေႃႈ တီႈဢၼ်ဝူၼ်ႉတေႁဵတ်းၼႆႉ ႁဝ်းႁဵတ်းလွႆးလွႆးႁႃႉ မၼ်းပဵၼ်ႁၢင်ႈ ပဵၼ်သမ်ႉဝႃႈမၼ်းတေၵႂႃႇထိုင်ၼႆၵေႃႈ လွႆးလွႆးၸင်ႇပဵၼ်ပွႆးၼၼ်ႉၶႃႈၼႃႇၼေႃႈ။ မၼ်းမိူၼ်ႁဝ်းႁဵတ်းႁိူၼ်းၶႃႈ ပေႃးဝႃႈႁဝ်းၶႃႈႁဵတ်းသဝ်မၼ်းၵႅၼ်ႇၶႅင်ႁႅင်းၵိုမ်းၼႆၵေႃႈ မၼ်းၵေႃႈဢမ်ႇလူမ်ႉငၢႆႈၼၼ်ႉၼႃႇၼေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႅၼ်ႈဝႃႈမႅၼ်ႈယဝ်ႉၼႆၶႃႈဝႃႈ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈသီႇဢၼ်လၢတ်ႈၼႄ ဢၵျၢင်ႉၵူၼ်းႁဵတ်းၼႆၶႃႈၼေႃႈ။ မႃးထႅင်ႈၶႃႈ သင်ၼမ်ႉၸႂ်မိူၼ်သၢႆ သႃႇမႃႇႁႃႉ ပီႈၼွင်ႉတႆး ဢေႃႈ ပီႈၼွင်ႉတႆးတေၶိုၼ်ႈတႄႉတႄႉၼႆႉ ဢေႃႈ ဝႃႈၼၼ်ထႅင်ႈ မေႃလၢတ်ႈၼႃႇၶႃႈၼေႃႈ။ ဢေႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မႄႈဢမ်ႇမီးၸႂ်ၵူၼ်းၶႃႈယဝ်ႉ ႁဵတ်းတီႈလုၵ်ႈလႆႈၸိူင်ႉၼၼ်ၼႆႉ မိူဝ်ႈလဵဝ်ၼႆႉ မၼ်းမီးၸေးၼႃႇၼေႃႈ ၼမ်ႉၸႂ်ၵူၼ်းႁဝ်းၶႃႈၼႆႉ မၼ်းႁူဝ်ၵမ်ႇၽႃႇၼႆႉ တေပဵၼ်ႁိုဝ်ၵႂႃႇၼႆၶႃႈၼႃႇ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈမႄႈႁဵတ်းတီႈလုၵ်ႈၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သမ်ႉပေႃးဢမ်ႇႁူႉတေလႆႈလၢတ်ႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ လၢတ်ႈသေ လႆႈၸႂ်သေယင်းၶႂၢင်ႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ဢၼ်တီႈႁဝ်းၶႃႈၵိူတ်ႇမႃးပႃးၼႆႉ လွင်ႈတၢင်းသူင်ၸိူၵ်ႈႁဝ်းၼႆႉ မၼ်းပႃးမႃးၸွမ်းမူတ်းၼေႃႈ။ ၵူၼ်းၵေႃႉၼႆႉ ဢၵျၢင်ႉပဵၼ်ႁိုဝ်ဝႃႈ ႁၢင်ႈဝႃႈႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵွပ်ႈသင်လႄႈ ၵူၼ်းႁဝ်းယူႇၼႂ်းလူၵ်ႈၼႆႉသေ တူၺ်းႁၼ်လုၵ်ႈလိူၼ်ၽၢၵ်ႇလဵဝ်လႃႇၼေႃႈ ၶႂ်ႈႁူႉတီႈပွင်ႇၵႂၢမ်းမၢႆမၼ်းတႄႉယဝ်ႉၼႆၼေႃႈ။ ၵေႃႈ ပေႃးဝႃႈႁဝ်းမႃးတူၺ်းၼႆ မၼ်းမိူၼ်ၸိူင်ႉဝႃႈ လုၵ်ႈလိူၼ်ၼႆႉ မၼ်းၵေႃႈမူၼ်းမူၼ်း ဢမ်ႇၸႂ်ႈၶႃႈ။ ယဝ်ႉၵေႃႈ လူၵ်ႈလုမ်ႈၾႃႉႁဝ်းၵေႃႈ မၼ်းၵေႃႈမူၼ်းမူၼ်းႁဵတ်းၼႆ မၼ်းၵေႃႈမူၼ်းမူၼ်းႁဵတ်းၼႆ မၼ်းၵေႃႈႁဵတ်းႁႂ်ႈႁဝ်းၶႃႈတူၺ်းႁၼ်လႆႈၾၢႆႇလဵဝ်ႁဵတ်းၼႆဢေႃႈ။ မႃးထႅင်ႈတၢင်းႁၼ်ထိုင် ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈဝႆႉၼႃႇ။ ၵူၺ်းၵႃႈ ယွၼ်ႉၵွပ်ႈပိူဝ်ႈသင်ၼႆလႄႈ ႁဝ်းလူဝ်ႇၵႂႃႇႁႃၶေႃႈမုၼ်းထႅင်ႈၶႃႈၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ၼႆၶႃႈဝႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵူၼ်းမၢင်ၵေႃႉၼႆႉ ၶဝ်ဝူၼ်ႉသင်ဢမ်ႇမႃးသင်သေလႄႈ ၵေႃႈႁဵတ်းသၢင်ႈၵႂႃႇၸိူင်ႉၼႆၵေႃႈ သမ်ႉၸၢင်ႈပဵၼ် ၼႆၶႃႈဝႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ သၢႆမွၵ်ႇႁွမ် ၸွင်ႇၶႂ်ႈၵႂႃႇႁိုဝ်ဝႃႈ ၵႂႃႇၼိူဝ်လိူၼ်ၼေႃႈ။ ပေႃးထၢမ်ဝႃႈ ၸွင်ႇၶႂ်ႈၵႂႃႇႁႃႉၼႆ ၶႂ်ႈၵႂႃႇၼႃႇ။ မိူဝ်ႈဝႃးၼေႃႈ ၶႃႈၵေႃႈတူၺ်းပိူၼ်ႈလၢႆႉၾ်ၵၼ်ၼႃႇ ပိူၼ်ႈလၢႆႉၾ် ပိူၼ်ႈလၢႆႉ တိုၼ်ႇတဵၼ်ႈလီၼႃႇၶႃႈ။ ပိူၼ်ႈဢွၼ်ၵၼ်တူၺ်းပႅတ်ႈၸႂ်ဝႃႈ တီႈဢမေႇရိၵႃႇၼႆႉၶႃႈၼႃႇ။ တေၵႂႃႇၼိူဝ်လိူၼ်ႁဝ်းၵူၺ်းၼႆ မၼ်းၵေႃႈလီတိုၼ်ႇတဵၼ်ႈဝႆႉယူႇၼင်ႇၵဝ်ႇၼႆၶႃႈ။ ဢေႃႈ ၼႂ်းပွၵ်ႈၵမ်းၼႆႉၼႆႉ မီးပႃးၽူႈယိင်းၼိုင်ႈၵေႃႉၶႃႈၼႃႇ ဢၼ်ၵႂႃႇၼိူဝ်လိူၼ်ၼႆႉ သွၼ်ဝႃႈ ၶဝ်ၵေႃႈၵတ်ႉၶႅၼ်ႇတႄႉတႄႉၼေႃႈ။ မၼ်းၵေႃႈတိုၼ်ႇတဵၼ်ႈယူႇၼႃႇ ပီႈၼွင်ႉၶႃႈ တူၺ်းတေႃႇၶိုၼ်ႈၵေႃႈ ဢူဝ်ႈ တႃႇတေၶိုၼ်ႈၵႂႃႇၼႆႉ မၼ်းငၢႆႈငၢႆႈၶႃႈ။ ပိူၼ်ႈလႆႈႁၢင်ႈႁႅၼ်းမႃးတၢင်းႁိုင် ယဝ်ႉၵေႃႈ မီးလွင်ႈၵူတ်ႇထတ်းပၢႆးယူႇလီဝႃႈ သင်ဝႃႈ ၸိူဝ်းၼႆႉ ႁဵတ်းၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈဝႃႈ ၸႂ်ႈယဝ်ႉၶႃႈ တီႈဝဵင်းလိူဝ်ႇမၼ်းတလေးၵေႃႈမိူၼ်ၵၼ်ဝႃႈ မီးပႃႈသူင်ႇလုၵ်ႈၸၢႆးၵႂႃႇတီႈႁူင်းႁဵၼ်းလႄႈ ၽိူဝ်ႇဝႃႈၶဝ်ပွၵ်ႈမႃးၵေႃႈ လႆႈႁပ်ႉၶေႃႈသင်ႇႁႂ်ႈဢဝ်လူတ်ႉၶိူင်ႈၵႂႃႇၶိုၼ်းၼႆႁႃႉ။ ၽိူဝ်ႇဝႃႈထိုင်ႁိူၼ်းၵေႃႈ ႁူပ်ႉထူပ်းႁၼ်ဝႃႈ ၼမ်ႉမၼ်းယူႇၶၢင်ႈၶၢင်ႈၼၼ်ႉ ဢေႃႈ ပေႃးထိုင်ႁိူၼ်းၵေႃႈ မီးၵူၼ်းမႃးလၵ်ႉၵႂႃႇ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးဝႃႈ ၵူၼ်းလၵ်ႉႁဵတ်းၼႆၶႃႈ။ ၵူၼ်းလၵ်ႉၼမ်ႉမၼ်းႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ လီၵူဝ်လီၾၢင်ႉတႄႉတႄႉၶႃႈၼေႃႈ။ သၢႆငၢႆငဝ်းလၢႆးမိူဝ်ႈလဵဝ်ၼႆႉ ၵူၼ်းလၵ်ႉၵေႃႈလိူင်ႇၼႃႇ လၵ်ႉပႃးၼမ်ႉမၼ်းႁဵတ်းၼႆၶႃႈၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႅၼ်ႈတႄႉယဝ်ႉၶႃႈ ၵူၼ်းမၢၵ်ႈမီးၶဝ် မၢင်ၵေႃႉၼႆႉၼႆၼေႃႈ သဵတ်ႈၼႃႇၼႆၼေႃႈ။ ၸႂ်ႈယဝ်ႉၶႃႈ ဢၼ်တႄႉမၼ်းတႄႉ ယႃႇပေသဵတ်ႈယဝ်ႉၶႃႈဝႃႈတႄႉ။ ၼႆႉပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၵူၺ်း။ ပေႃႈထဝ်ႈမႄႈၵႄႇ ၵူၼ်းမၢင်ၵေႃႉ ပိူၼ်ႈၵႂႃႇႁႃၽၵ်းယိူဝ်ႈၼၢင်းၶဵဝ်ၼေႃႈ ၵႂႃႇႁႃၽၵ်းၵူတ်ႇ ၽၵ်းႁၢင်ႈႁႂ်ႈၼႆၼႆႉ တႃႇတေလႆႈမႃးၼႆႉ မၼ်းဢမ်ႇငၢႆႈၶႃႈၼေႃႈ။ မၢင်ၵေႃႉၼႆႉ မၢၵ်ႈမီးလီပဵၼ်ႁႄၵေႃႈ ၵႂႃႇသိုဝ်ႉၼႆႉ သဵတ်ႈ မၢၵ်ႇႁူဝ်ၸႂ်ႁဵတ်းလူၺ်ႈသင်ၵေႃႈ ဢမ်ႇႁူႉၼႆၼေႃႈ။ ဢၼ်ၼႆႉတႄႉ ႁဝ်းဢမ်ႇလႆႈဝႃႈၽႂ်ၵေႃႈၼေႃႈ။ ၵေႃႈပၼ်တၢင်းႁၼ်ထိုင်ဝႃႈ သင်ဝႃႈႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပီႈၼွင်ႉၶႃႈ ၸွင်ႇယုမ်ႇႁူႉၼႃႇ။ သုၼ်ႇတူဝ်ၶႃႈၼႆႉ ၶႃႈၵေႃႈယုမ်ႇဢေႃႈ။ ၵူၼ်းတီႈဢၼ်ၵိူတ်ႇမႃးၸၢတ်ႈၼႆႉ လႆႈၽဝၸၢတ်ႈပၢၼ်လီၼႆႉ ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၵူၼ်းတီႈမီးၵုသူဝ်ႇၵၢမ်ႇလီယဝ်ႉဝႃႈၼႃႇ။ ဢေႃႈ ၼင်ႇႁိုဝ်ၸၢတ်ႈပၢၼ်မိူဝ်းၼႃႈတေလီထႅင်ႈၼႆ ပေႃးဝႃႈႁဵတ်းတၢင်းလီတိၵ်းတိၵ်းၼႆ မၼ်းၵေႃႈတေႁဵတ်းႁႂ်ႈၸၢတ်ႈပၢၼ်ၼႆႉလီၵႂႃႇတိၵ်းတိၵ်း။ မၼ်းတေဢမ်ႇမီး ပိူၼ်ႈႁွင်ႉဝႃႈ ၵျူဝ်ႇလူႉၵျူဝ်ႇသုမ်းႁႂ်ႈၼႆၼႃႇ။ ၶႃႈႁၼ်ၵူၼ်းၵေႃႉ ၶႃႈၵေႃႈတိတ်းတၢမ်းတူၺ်းပိူၼ်ႈၶႃႈၼႃႇ။ ဢူဝ်း ၶဝ်ၵိူတ်ႇမႃးၼႆႉ ၸၢတ်ႈၼႆႉလႆႈၵၢမ်ႇလီၼႃႇၶႃႈၼေႃႈ၊ ပဵၼ်ၵူၼ်းႁၢင်ႈလီ ယဝ်ႉၵေႃႈ တဵမ်ထူၼ်ႈၵူႈလွင်ႈႁႂ်ႈၼႆႉ ယဝ်ႉၵေႃႈ ၵႆႉႁၼ်ၶဝ်ႁဵတ်းတၢင်းလီၼႃႇၶႃႈၼႃႇ။ ၵမ်းၵေႃႈ ၵႂႃႇလူႇတီႈၼၼ်ႈဝႃႈ၊ ၵမ်းၵေႃႈ ႁဵတ်းတၢင်းလီတီႈၼႆႈ၊ ၵမ်းၵေႃႈ သိုဝ်ႉပပ်ႉလိၵ်ႈပၼ်လုၵ်ႈဢွၼ်ႇဝႃႈၼႆ။ ၶဝ်ၵေႃႈႁဵတ်းတၢင်းလီၼႃႇ ယဝ်ႉၵေႃႈ ၼႃႈၵၢၼ်ၶဝ် ၸၢတ်ႈပၢၼ်ၶဝ်ၵေႃႈ မီးတၢင်းသိူဝ်းတႃႇသေႇႁဵတ်းၼႆၶႃႈၼႆႉ။ ၵွပ်ႈၼၼ်ၼႃႇဝႃႈ ၵူၼ်းတီႈဢၼ်ပိူၼ်ႈမီးၸၢတ်ႈပၢၼ်လီယဝ်ႉၼႆ ႁဵတ်းတၢင်းလီတႃႇသေႇၼႆႉ မၼ်းၵေႃႈမိူၼ်ၵၢၼ်ထပ်ႈထႅမ်ပႃႇရမီႇဢၼ်ၼိုင်ႈႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ႁဝ်းဢမ်ႇယုမ်ႇၶႃႈ သၢႆမွၵ်ႇႁွမ် မေႃလဵင်ႉၵႂၢႆး။ ဢလူဝ်း ယုမ်ႇဢိတ်းလေႃႇ ႁဝ်းၵေႃႈဢမ်ႇယုမ်ႇၶႃႈ။ ဢလူဝ်း ႁဝ်းဝႃႈၼၼ် ယုမ်ႇဢိတ်းၶႃႈလႄႈ ၶႃႈယၢမ်ႈလဵင်ႉၶႃႈဢေႃႈ မိူဝ်ႈၶႃႈၵေႃႈလဵၵ်ႉၶႃႈၼႃႇ။ ၵူၺ်းၼႃႇဝႃႈ ပေႃးထၢမ်ဝႃႈ ၸွင်ႇမေႃႁႃႉၼႆတႄႉ တေလႆႈဝႃႈၸိူင်ႉႁိုဝ် တေလႆႈဝႃႈမေႃတႄႉလႄႈ တေဢမ်ႇပေႃးမေႃတဵင်ႈဝႃႈၶႃႈယူႇၼေႃႈ။ တႄႇဝႃႈ ယၢမ်ႈလဵင်ႉယူႇၶႃႈၼႃႇ ၼင်ႈႁေတူၺ်းတီႈတႄႉ ၸုၵ်းႁေတူၺ်း ၼင်ႈႁေတူၺ်း။ ၶႃႈ သၢႆမွၵ်ႇႁွမ်ၼႆႉ ပဵၼ်ၵူၼ်းတီႈၸိူၵ်ႈၼႃႇၶႃႈၼႃႇ။ ပိူၼ်ႈၵႂႃႇလဵင်ႉၵႂၢႆး ႁဝ်းၵေႃႈၵႂႃႇလဵင်ႉၵႂၢႆး၊ ပိူၼ်ႈၵႂႃႇႁႃၼေႃႇ ႁဝ်းၵေႃႈၵႂႃႇႁႃၼေႃႇ၊ ပိူၼ်ႈၵႂႃႇၵဵပ်းၽၵ်း ႁဝ်းၵေႃႈၵႂႃႇၵဵပ်းၽၵ်းၶႃႈၼႃႇ။ ၶၢဝ်းမွၵ်ႇၼိဝ်ႉၼႆႉ မၼ်းပဵၼ်ၶၢဝ်းလႂ်ၼႆ ၶႃႈတွင်းလႆႈ ၶႃႈတွင်းလႆႈၶႃႈၼႃႇ။ ၼႂ်းၽဝၸၢတ်ႈပၢၼ်ၶႃႈၼႆႉ မိူဝ်ႈၶႃႈပဵၼ်လုၵ်ႈဢွၼ်ႇၵေႃႉလဵၵ်ႉၶႃႈၼေႃႈ ၵႂႃႇႁႃၽၵ်းၶဵဝ်ၵေႃႈ ၵႂႃႇႁႃၽၵ်းၶဵဝ်၊ ၵႂႃႇၵဵပ်းမွၵ်ႇၼိဝ်ႉၵေႃႈ ၵႂႃႇၵဵပ်း၊ ယဝ်ႉၵေႃႈ ဢဝ်ၽႃႉဝႅင်းၼႆႉ ၵႂႃႇႁၢႆတီႈတူၼ်ႈမွၵ်ႇၼိဝ်ႉႁႂ်ႈၼႆၼႃႇ။ ဝူၼ်ႉတူၺ်းၶိုၼ်းၵေႃႈ မၼ်းၵေႃႈပဵၼ်လွင်ႈတီႈလီၵျေႃႇလီမူၼ်ႈလီသိူဝ်းယူႇၶႃႈၼေႃႈ မိူဝ်ႈၵေႃႉလဵၵ်ႉဝႃႈ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ သင်ၸိူဝ်ႉၼင်ႇဝႃႈ ၶေႃႈၵႂၢမ်းတီႈမၼ်းတူၵ်းႁူင်ႈတူၵ်းႁၢႆလႄႈ ၸိူဝ်းၼႆႉၶႃႈၼႃႇ ၵေႃႈယွၼ်းၼွမ်းယႂ်ႇၼမ်ၶႃႈ။ မိူဝ်ႈလဵဝ်ၶႃႈႁဝ်းၼႆႉၵေႃႈ ၶတ်းၸႂ်ႁႃလွၵ်းလၢႆးၵႄႈယူႇ ယွၼ်ႉၵွပ်ႈပိူဝ်ႈဝႃႈ ၶွမ်းမႅၼ်ႉမၢင်ဢၼ်ၼႆႉ မၼ်းသွၼ်ႈဝႆႉ မၼ်းဢမ်ႇၶျူဝ်း မၼ်းဢမ်ႇၼႄႁဵတ်းၼႆၼႆႉၼႃႇ။ မၼ်းမီးၶွမ်းမႅၼ်ႉယူႇလၢႆဢၼ် မီးပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး ၵူၼ်းသိုၵ်းဢွၼ်ႇၵေႃႈ ႁိူဝ်ႉမွႆႈၵူၼ်းမိူင်းၶၢၼ်ၸႂ်သေ ဢိမ်ႇၸၢၼ်ႈပၢင်တိုၵ်းၼႃႇယဝ်ႉ ဢၼ်တိုၵ်ႉမီးၸႂ်ဢတ်ႉတႃႉလေႃးၽႃႉသေ ၶႂ်ႈၶဝ်ႈပၢင်တိုၵ်းတိၵ်းတိၵ်းၼၼ်ႉ မီးၽူႈၼမ်းယွင်ႇဢမ်ႇၼၢတ်ႈၸိူဝ်းၼၼ်ႉၵူၺ်းၼႆဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ ၶႂ်ႈႁႂ်ႈၵူၼ်းၵူႈမိူင်းမိူင်း တုၵ်းယွၼ်းႁႂ်ႈဢမေႇရိၵၼ်ႇ ၵိုတ်းပၢင်တိုၵ်းဝႆးဝႆးၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်တၢင်းႁၼ်ထိုင်ၶႃႈၼေႃႈ မၼ်းသွၼ်ႈဝႆႉၶႃႈၼႃႇ။ ၵူၺ်းၼႃႇၶႃႈ ၶိုၼ်းမႃးတူၺ်းၵမ်းၶလိပ်ႉ ၵမ်းၶလိပ်ႉ ႁႂ်ႈမၼ်းၸၢင်ႇၸၢင်ႇ ႁၼ်လႆႈတင်းမူတ်းႁႂ်ႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ငဝ်းလၢႆးပွတ်းဝၼ်းဢွၵ်ႇၵၢင် တေသိုပ်ႇပဵၼ်ႁိုဝ်ထႅင်ႈၼႆၵေႃႈ ၸင်ႇမႃးဢပ်ႉတဵတ်ႉပၼ်ထႅင်ႈၼႆၶႃႈ။ မႂ်ႇသုင်ၶႃႈ။